မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၼႆႉၵေႃႈ ၶဵင်ႈၶႅင်လူင်းပိုၼ်ႉတီႈ ၵူတ်ႇထတ်းတႄႉတႄႉဝႃႈဝႃႈယဝ်ႉၼႆၶႃႈ။ ဢေႃႈ ၼႂ်းတွၼ်ႈႁႅင်းၵၢၼ် တီႈဢၼ်ၶၢႆတၢင်းၵိၼ်တၢင်းယမ်ႉဝႃႈ ၶၢႆသင်သေဢမ်ႇဝႃႈလႄႈ ၸိူဝ်းၼႆႉၶႃႈၼေႃႈ တီႈဢၼ်ဢမ်ႇၸွမ်းမၢႆမီႈလႄႈ ၸိူဝ်းၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ၼႆႉ ၶၢဝ်းယၢမ်းမွၵ်ႈဝၢႆးဝၼ်း ထိုင်ႁူဝ်ၶမ်ႈ ၸိူဝ်းၼႆႉၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈၼေႃႈ ဢမ်ႇဝႃႈတေပဵၼ်ၾၢႆႇၽွင်းငမ်း ၾၢႆႇၸတ်းႁႃၵၢၼ်ငၢၼ်း ၾၢႆႇၽူႈမီးပုၼ်ႈၽွၼ်း ၾၢႆႇပလိၵ်ႈ ႁူမ်ႈမိုဝ်းၵၼ်ႁေၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼေႃႈ ပိူၼ်ႈတႃႇတေႁႄႉၵင်ႈ ၼင်ႇႁိုဝ်တေဢမ်ႇမီးလွင်ႈႁဵတ်းဢၼ်ဢမ်ႇၸွမ်းမၢႆမီႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ပွၵ်ႈၵမ်းၼႆႉ ဢၼ်ၽူႈမီးပုၼ်ႈၽွၼ်းၶဝ်လူင်းပိုၼ်ႉတီႈၵႂႃႇၼႆႉတႄႉၵေႃႈ မၼ်းတေပဵၼ်ႁိူၼ်းတိုၵ်းဢၼ်ၼိုင်ႈ မီးဝႆႉယူႇတီႈမူႇတီႈ 7 ဢိူင်ႇတႃႈသၢႆးၼႆၶႃႈ။ ဢေႃႈ ၵေႃႈလႆႈၵႂႃႇႁူပ်ႉထူပ်းႁၼ် ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ သွင်ၵေႃႉၶႃႈ။ ၶဝ်ၼႆႉၵေႃႈ တိုၵ်ႉႁၢင်ႈႁႅၼ်း ဢၼ်ပဵၼ်ၵုၼ်ႇၵႃႉတၢင်းၶၢႆ ၵဵဝ်ႇၵပ်းလူၺ်ႈလွင်ႈ ၶဝ်ႁွင်ႉဝႃႈ မူၸုမ်ႇၼႆၶႃႈၼႃ။ တၢင်းဢၼ်ၼႆႉၼႆႉ ပဵၼ်ပိူၼ်ႈႁွင်ႉသင်ၼႆ ဝတ်ႉတႃႇတုၵ်ႉထူဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ ၸႂ်ႈၶႃႈႁိုဝ်။ ပေႃးယဝ်ႉၵေႃႈ ၶဝ်ၼႆႉၵေႃႈ ၶၢႆပၼ်ၶိုၼ်း ပီႈၼွင်ႉႁႅင်းၵၢၼ်ယၢၼ်မိူင်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉၵေႃႈ လႆႈတွင်ႈလႆႈထၢမ် လွင်ႈဝတ်းလွင်ႈဝႂ် ႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ ႁႅင်းၵၢၼ်သွင်ၵေႃႉၼႆႉ ဢမ်ႇမီးဝတ်းဝႂ်ဢီႈသင်မႃးၼႄၼႆဢေႃႈ။ ၵမ်းၼၼ်ႉလႄႈ ၶဝ်ၼႆႉၵေႃႈ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈ ၼိုင်ႈ ပဵၼ်ႁႅင်းၵၢၼ်ႁဵတ်းၵၢၼ် လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်၊ သွင် ပဵၼ်ႁႅင်းၵၢၼ်ယူႇၼႂ်းမိူင်းထႆး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ဝႃႈၼႆၶႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵႂႃႇထတ်းတူၺ်းထႅင်ႈတီႈၼိုင်ႈၶႃႈ။ ဢၼ်ၼႆႉသမ်ႉမီးဝႆႉတီႈဢိူင်ႇမႁႃႇၶျႆးၼႆၶႃႈ။ ၼႆႉသမ်ႉႁူပ်ႉထူပ်းႁၼ် ပဵၼ်ၵူၼ်းမိူင်းၶႅမ်ႇပူဝ်းတီးယႃး ၼိုင်ႈၵေႃႉၼေႃႈ ၶၢႆမၢၵ်ႇမႆႉၼႆဢေႃႈ ပဵၼ်ၼမ်ႉမၢၵ်ႇမႆႉ ၼမ်ႉမၢၵ်ႇမႆႉ ႁဵတ်းၸိူင်ႉၼႆဢေႃႈၼႃ။ ၵမ်းၼႆႉ လႆႈတွင်ႈလႆႈထၢမ်သေၵေႃႈ မၼ်းၼၢင်းၼႆႉတႄႉၵေႃႈ မီးဝႂ်ယူႇၶႃႈ ပဵၼ်ဝႂ်ဢၼ်ပိူၼ်ႈႁွင်ႉဝႃႈ တိတ်းတၢမ်းသႃမီးၼႆၶႃႈၼေႃႈ တႄႇၼႃႈႁိူၼ်းၸွမ်းၵူၼ်းထႆး ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈထတ်းတူၺ်း ဢၼ်ဝႂ်ၶႂၢင်ႉႁဵတ်းၵၢၼ်သမ်ႉ ဢမ်ႇမီးၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်တၢင်းၽိတ်းဝႃႈ လူၺ်ႈလွင်ႈဝႃႈ ႁဵတ်းၵၢၼ်လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈ။ ၵေႃႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈၼႆႉၶႃႈၼႃ ပီႈၼွင်ႉၶႃႈ ဢၼ်ၼႆႉၵေႃႈပဵၼ်ၼမ်ႉမၢၵ်ႇမႆႉၼႆၼေႃႈ။ ၼၢင်းၼႆႉၵေႃႈၶၢႆၼမ်ႉမၢၵ်ႇမႆႉဝႃႈႁဵတ်းၼႆၼေႃႈ။ ပေႃးမႃးတူၺ်းတႄႉၵေႃႈ မၼ်းမိူၼ်ၸိူင်ႉဝႃႈ တမ်းႁေၵေႃႈၶၢႆ ၸွမ်းၵိဝ်ႇၸွမ်းတၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈၼေႃႈ။ ၶႃႈ ၼႂ်းတွၼ်ႈၼိုင်ႈၼေႃႈ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၼႆၵၼ်ႇတေႃး ယွၼ်းတူၺ်းၶႅပ်းႁၢင်ႈဢေႃႈ။ ဢၼ်ၼႆႉပဵၼ်ဝတ်ႉတႃးတူၵ်းထူဝ်း ၸွင်ႇမႅၼ်ႈ ပိူၼ်ႈႁွင်ႉဝႃႈ ဝတ်ႉတႃးတူၵ်းထူဝ်းၼႆ မႅၼ်ႈၶႃႈႁိုဝ် ပီႈၼွင်ႉၶႃႈ။ ၼႆႉၼႃ မၼ်းတေမီးၼိူဝ်ႉမီးႁၢင်ႈ ႁဵတ်းၸိူင်ႉၼႆၼႆၼေႃႈ။ ၵမ်းၼႆႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ်တၢင်းၵိၼ်ၶႃႈ ပီႈၼွင်ႉၶႃႈ တူၺ်းၶႃႈလူး။ ယမ်းၼႆၶႃႈဝႃႈၼႆၼႃ ယမ်း တၢင်းတႆးႁဝ်းတႄႉၵေႃႈ တေႁွင်ႉဝႃႈ သႃႇၼေႃႈ ၸွင်ႇမႅၼ်ႈၶႃႈ။ ၼိူဝ်ႉသႃႇ ၼင်သႃႇ ၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ပိူၼ်ႈၵေႃႈၶဝ်ႈထတ်းႁဵတ်းၸိူင်ႉၼႆဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈမၼ်း ဢၼ်ၼႆႉသမ်ႉပဵၼ်မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ မွၵ်ႈ 5 မူင်းပၢႆ 6 မူင်း ၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈ ၵေႃႈလႆႈလူင်းပိုၼ်ႉတီႈၵႂႃႇ ၵူတ်ႇထတ်း တီႈၼႆႈသမ်ႉ မၼ်းပဵၼ်ပိုၼ်ႉတီႈၶၢႆၶူဝ်းၶွင် မီးဝႆႉယူႇတီႈႁိမ်းသဵၼ်ႈတၢင်းသဵတ်ႇထၵိတ်ႉ ၼႂ်းပိုၼ်ႉတီႈမူႇတီႈ 7 ဢိူင်ႇတႃႈသၢႆးၼႆၶႃႈဢေႃႈ။ ၵေႃႈလႆႈၵႂႃႇႁူပ်ႉထူပ်းႁၼ် ပဵၼ်ၵူၼ်းမိူင်း ၵူၼ်းႁႅင်းၵၢၼ်ၼႆႉၶႃႈၼႃ ၶဝ်ၼႆႉၵေႃႈ ႁဵတ်းၵၢၼ်ႁဵတ်းငၢၼ်းယူႇပိုၼ်ႉတီႈတီႈၼၼ်ႈ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈထတ်းတူၺ်းထၢမ်တူၺ်းၶႃႈ ၵေႃႈလႆႈႁူႉဝႃႈပဵၼ်ႁႅင်းၵၢၼ်ၵူၼ်းမိူင်းဝႅတ်ႉၼၢမ်းၼႆၶႃႈဝႃႈ ၶဝ်ၼႆႉၵေႃႈၶၢႆတၢင်းၵိၼ် ယမ်း ၼိူဝ်ႉဢၼ်တၢင်းၵိၼ်သႃႇၼေႃႈ ၽၵ်းသႃႇဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈထၢမ်တူၺ်းသေၵေႃႈလႆႈႁူႉဝႃႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃ။ ၽွင်းယၢမ်းၸိူင်ႉၼင်ႇၼၼ်ၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵႂႃႇထတ်းတူၺ်းထႅင်ႈ တီႈၼႂ်းၵၢတ်ႇ ၶဝ်ႁွင်ႉဝႃႈ ၵၢတ်ႇၼၢတ်ႈၽႃးၽိူၼ်း မီးဝႆႉမူႇတီႈ 8 ၶႃႈ ဢိူင်ႇတႃႈသၢႆး ၼၼ်ႉၵေႃႈ လႆႈၵႂႃႇႁူပ်ႉထူပ်းႁၼ်ၵူၼ်းဢၼ်မိူၼ်ႁႅင်းၵၢၼ်ၼႆၶႃႈဝႃႈ။ ၽိူဝ်ႇဝႃႈ ၶဝ်ႈၵႂႃႇၵူတ်ႇထတ်းတူၺ်း ဢၼ်ၼႆႉသမ်ႉပဵၼ်ၵူၼ်းယိပ်းဝႆႉဝႆႉ ယိပ်းဝႆႉပိုၼ်ႉတီႈသုင်ၶႃႈ။ ၶၢႆတၢင်းၵိၼ်တၢင်းယႅမ်ႉမိူၼ်ၵၼ်ယဝ်ႉၼႆၶႃႈဢေႃႈ။ ၶၢႆမၼ်းမိူၼ်ၸိူင်ႉဝႃႈပဵၼ်ႁႅင်းၵၢၼ်ၶိုၼ်း ၶၢႆတၢင်းၵိၼ်တၢင်းယႅမ်ႉပၼ်ႁႅင်းၵၢၼ်ၶိုၼ်းႁဵတ်းၼႆႉ ပီႈၼွင်ႉႁဝ်း ၶၢႆတၢင်းၵိၼ်ဢၼ်ဢဝ်မႃးတီႈမိူင်းႁဝ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈထတ်းတူၺ်းၵေႃႈ ဢမ်ႇမီးဝႆႉၶႂၢင်ႉႁဵတ်းၵၢၼ်ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁေၵေႃႈ မႃးထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉ ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၼႆႉပဵၼ်တီႈၶူင်းၵၢၼ်ၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းၵၢင်ၼႂ်ၼေႃႈ ၵၢင်ၼႂ်လႃႈ 10 မူင်းပၢႆ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈ လႆႈႁူမ်ႈမိုဝ်းၵၼ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ဢၼ်ၼႆႉပဵၼ်ႁူင်းငၢၼ်းတီႈၼိုင်ႈ ဢၼ်မီးဝႆႉယူႇတီႈမူႇတီႈ 2 ဢိူင်ႇတႃႈၸိၼ်း ၼႆႉၵေႃႈမီးႁႅင်းၵၢၼ်ႁဵတ်းၵၢၼ်ယူႇႁဵတ်းၼႆၼၼ်ႉၼႃႇၼေႃႈ ၵေႃႈလႆႈၵူတ်ႇထတ်းတူၺ်းႁေ ႁူပ်ႉထူပ်းႁၼ်ႁႅင်းၵၢၼ်ၼိုင်ႈၵေႃႉၶႃႈ။ ဢၼ်ၼႆႉသမ်ႉဢမ်ႇလႆႈတေႃႇဝတ်းဝႆႉ မိူဝ်ႈဢွၼ်တၢင်းတႄႉၵေႃႈမီးဝတ်းဝႆႉယူႇႁဵတ်းၼႆ ၵူၺ်းၵႃႈဝႃႈ ဢႃႇယုမူတ်းႁေၵေႃႈ ဢမ်ႇလႆႈၶပ်းဢမ်ႇလႆႈၶိုင် လႅပ်ႈတေပဵၼ်သႅၼ်းၵူၼ်းၵဝ်ႇၶႃႈၼႃႇ ဢမ်ႇလႆႈတၢင်ႇယိုၼ်ႈၼိမ်းလိတ်ႉ သဵၼ်ႈၸိုဝ်ႈဝႆႉႁဵတ်းၸိူင်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ မီးတၢင်းၽိတ်းဝႃႈလူၺ်ႈလွင်ႈ ၼိုင်ႈ ပဵၼ်ႁႅင်းၵၢၼ်ႁဵတ်းၵၢၼ်လူၺ်ႈဢမ်ႇမီးဝႆႉၶႂၢင်ႉႁဵတ်းၵၢၼ်၊ သွင် ပဵၼ်ႁႅင်းၵၢၼ်ယူႇၼႂ်းမိူင်းထႆး လူၺ်ႈတီႈဝႂ်ၼၼ်ႉ ဢႃႇယုမၼ်းသဵင်ႈမူတ်းယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉၼႆ ၽူႈမီးပုၼ်ႈၽွၼ်းၶဝ်ၵႂႃႇထႅင်ႈတီႈၼိုင်ႈ ပဵၼ်ပိုၼ်ႉတီႈၵေႃႇသၢင်ႈ မီးဝႆႉတီႈမူႇတီႈ 2 ဢိူင်ႇဝၢၼ်ႈၵေႃႇ ၼႆႉႁမ်ႉၵႂႃႇႁူပ်ႉထူပ်းႁၼ်ႁႅင်းၵၢၼ် ႁဵတ်းၵၢၼ်ယူႇၼႂ်းပိုၼ်ႉတီႈၵေႃႇသၢင်ႈၼႆႉ တင်းၼမ်ဢေႃႈၶႃႈ။ ၽိူဝ်ႇဝႃႈထတ်းတူၺ်းၼႆၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ်သၢမ်ၵေႃႉ ဢမ်ႇမီးဝတ်းဝႆႉဢီႈသင် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ထၢမ်ၵႂႃႇထၢမ်မႃးၵေႃႈ ဝႃႈႁႅင်းၵၢၼ်သၢမ်ၵေႃႉၼႆႉ မီးတၢင်းၽိတ်းဝႃႈလူၺ်ႈလွင်ႈ ၼိုင်ႈ ပဵၼ်ႁႅင်းၵၢၼ်ႁဵတ်းၵၢၼ်လူၺ်ႈဢမ်ႇမီးဝႆႉၶႂၢင်ႉႁဵတ်းၵၢၼ်၊ သွင် ပဵၼ်ႁႅင်းၵၢၼ်ယူႇၼႂ်းမိူင်းထႆး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉၼႆၶႃႈ။ ၵေႃႈလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ တီႈၸႄႈတွၼ်ႈသမုတ်ႉသႃၶွၼ်းသေၵေႃႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉဝႃႈၼႆ။ ၶေႃႈမုၼ်းတင်းသၢမ်တွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽဵၵ်ႉ ၸႄႈဝဵင်းမိူင်းသမုတ်ႉသႃၶွၼ်း ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ႁႂ်ႈလႆႈႁပ်ႉႁူႉၵၼ်ၶႃႈၼႃႇ။ ပီႈၼွင်ႉႁဝ်းၶႃႈ ယူႇတီႈလႂ်တၢင်းလႂ်သေဢမ်ႇဝႃႈ ႁႂ်ႈလႆႈၾၢင်ႉၵၼ်။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း ပိူၼ်ႈၼႆႉၵေႃႈ ပိုၼ်ၽၢဝ်ႇဢွၵ်ႇမႃးၵမ်းသိုဝ်ႈယဝ်ႉ ဝႃႈပိူၼ်ႈတေၶဵင်ႈၶႅင် ၵူတ်ႇထတ်းၵႂၢတ်ႇလၢင်ႉ ၸိူဝ်းဢၼ်ပဵၼ်ႁႅင်းၵၢၼ် ႁေၵေႃႈ မႃးၵႃႉမႃးၶၢႆ မၢင်ၵေႃႉၵေႃႈ ဢဝ်ၸိုဝ်ႈၵူၼ်းထႆး ၶဝ်ႁွင်ႉဝႃႈ ၼေႃႇမိၼီႇ ႁဵတ်းၼႆၼေႃႈ သႂ်ႇဝႆႉ ဢွၵ်ႇဝႆႉ ႁေၵေႃႈ ႁဵတ်းလွင်ႈၵႃႉလွင်ႈၶၢႆ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ ပိူၼ်ႈတေထတ်းႁၢဝ်ႈႁၢဝ်ႈႁႅင်းႁႅင်း တႄႉတႄႉဝႃႈဝႃႈယဝ်ႉ ႁဵတ်းၼႆၶႃႈ။ ၼႂ်းၼၼ်ႉၵေႃႈ ပႃးၵဵင်းမႂ်ႇၶႃႈၼႃႇ၊ ၵဵင်းမႂ်ႇၵေႃႈ မီးသဵၼ်ႈၸိုဝ်ႈပႃးၼႆၶႃႈဢေႃႈ။ ၶႃႈ ၼင်ႇႁိုဝ်ပီႈၼွင်ႉၶႃႈၶဝ် တေလႆႈႁပ်ႉႁူႉၵၼ် ယဝ်ႉၵေႃႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။